ႁႅၼ်းၵႄႈ ပုၵ်ႇတူၼ်ႈမႆႉတူၼ်ႈတွၵ်ႇ ႁႄႉၵေႃႈ လဵင်ႉတူဝ်သတ်းမႃးတီႈၼႆႈယဝ်ႉၵမ်းလဵဝ်ၶႃႈၼေႃႈ။ မီးၵူႈမဵဝ်း။ ၵႃႈၼႆႉၵေႃႈ တင်ႈဝႆႉယူႇတီႈ သၼၢမ်လူင် 2 ၼႆၶႃႈ။ ၵူႈၵေႃႉ ၵႃႈၼႆႉၼႆႉ တေပိုတ်ႇၵူႈဝၼ်းၼႆၶႃႈၼေႃႈ၊ ဢမ်ႇမီးဝၼ်းယုတ်း။ တႄႇဝႃႈ ပေႃးဝႃႈ သဝ် ဢႃးတိတ်ႉၼႆၵေႃႈ တေမီးပေႃႈၶႃႉမႄႈၶႃႉ တေမႃးၶၢႆတိူဝ်းၵႂႃႇၵူႈဝၼ်းၼႆ ဝၼ်းထမ်ႇမတႃႇၶႃႈၼေႃႈ။ ၵႃႈၼႆႉၵေႃႈ မီးၸေးတႄႉ မီးၸေးဝႃႈၼႆၶႃႈၼႃႇ။ ပႃၸိူဝ်းၼႆႉၵေႃႈ မီးၵူႈမဵဝ်းၵူႈသၢႆၽၼ်းၼႆၶႃႈၼေႃႈ။ ၶႂ်ႈလဵင်ႉပႃဢီႈသင်ၵေႃႈ မႃးၵႃႈၼႆႉၵူၺ်းၶႃႈ။ ဢႃႁၢၼ်မၼ်းၵေႃႈ မီးၽွမ်ႉ ယဝ်ႉၵေႃႈ ၶိူင်ႈမၼ်းၵေႃႈ မီးၽွမ်ႉၼႆၶႃႈ။ ယဝ်ႉၵေႃႈ တေမီးဝႃႈ သိူဝ်ႈၶူဝ်းၼႆၶႃႈၼႃႇ။ သိူဝ်ႈၶူဝ်းၸိူဝ်းၼႆႉၵေႃႈ တေပဵၼ်သိူဝ်ႈၶူဝ်းမိုဝ်းသွင်ၼႆၶႃႈၼေႃႈ။ ၵူႈၵေႃႉ ၵႃႈပေႃးၵႃႈပႄႉၼႃႇၼေႃႈ။ ယဝ်ႉၵေႃႈ တေမီးဝႃႈ ဝၢၼ်ႇၸိူဝ်းၼႆႉ သမ်လပ်းၼႂ်းႁိူၼ်းၼႆၶႃႈၼေႃႈ။ ဢၼ်ၸိူဝ်းၼႆႉၵေႃႈ တေပဵၼ်ၶွင်တူၵ်းတႅင်ႇၼႂ်းႁိူၼ်းၸိူဝ်းၼႆႉၼေႃႈ၊ ၼႂ်းသူၼ်ၸိူဝ်းၼႆႉၵေႃႈ မီးၼႆၶႃႈၼေႃႈ။ မီး ၸိူဝ်းၼႆႉၵေႃႈ တေပဵၼ်ရုပ်ႈ ၵႃႇဝိၼ်ႇၸိူဝ်းၼႆႉ ရုပ်ႈၽၵ်းၸိူဝ်းၼႆႉၶႃႈၼေႃႈ၊ ရုပ်ႈဢီႈသင်ၵေႃႈ ဢမ်ႇႁူႉဝႃႈ မီးၸေးၼႃႇ။ ၵူႈၵေႃႉ ႁႂ်ႈမႃးတူၺ်းဢဝ်ၵူၺ်းၶႃႈလႃႈ။ တူၺ်းတင်းဝၼ်းၵေႃႈ ပေႃးဢမ်ႇယဝ်ႉၶႃႈၼႃႇ။ တူၺ်းၶူဝ်းႁိူၼ်းၸိူဝ်းၼႆႉၵေႃႈ ဢူဝ်း လူဝ်ႇလူဝ်ႇၶႂ်ႈလႆႈၼႃႇၼႆၶႃႈၼေႃႈ။ လူဝ်ႇပႃးငိုၼ်းမႃးၼမ်ၼမ်ႁေၵေႃႈ မႃးၶူၼ်မိူဝ်းဢဝ်ၶႃႈ။ ၸိူဝ်းၼႆႉ သမ်ႉတေပဵၼ်ၶွင်တူၵ်းတႅင်ႇၶွင်ၸပၢၼ်ႇၼႆၶႃႈၼေႃႈ။ ၶဝ်တေၼမ်း ၸၢၵ်ႇၸပၢၼ်ႇၼႆၵေႃႈ မႃးၶၢႆၼႃႇၼေႃႈ။ မၼ်းတေပဵၼ်မိုဝ်းသွင်ၶႃႈ၊ မၼ်းဢမ်ႇၸႂ်ႈမိုဝ်းၼိုင်ႈၼႆၶႃႈၼေႃႈ။ မိူဝ်ႈၼႆႉ ႁဝ်းမႃးမႅၼ်ႈဝၼ်းဢႃးတိတ်ႉၼႆၶႃႈၼႃႇ၊ ၵူၼ်းၵေႃႈတေၵိုၼ်းဢိတ်းၼိုင်ႈ ယဝ်ႉၵေႃႈ ၶွင်ၶၢႆၵေႃႈတေၼမ်ၶႃႈၼႃႇ။ ဢၼ်ၼႆႉၵေႃႈ ၶဝ်မႃးၶၢႆတူၼ်ႈမႆႉၼႆႉ ၶဝ်တေမႃးၶၢႆၸွမ်းတၢင်းၼႆႉၵေႃႈ ႁဝ်းပေႃးယၢဝ်းလူင်းၵႂႃႇသေၶႃႈၼႆႉ ၵူႈၵေႃႉ တူၼ်ႈမႆႉၼႆႉၼႆႉ မီးၵူႈသၢႆၽၼ်းၼႆၶႃႈၼေႃႈ။ သမ်လပ်းတႅင်ႇၼႂ်းႁိူၼ်းၼႃႇ ႁိုဝ်ဝႃႈၼႂ်းသူၼ်ၸိူဝ်းၼႆႉၵေႃႈ မီးၵူႈမဵဝ်း ၵမ်ၸႂ်ႁဝ်းၵဵၵ်ႉၶႃႈၼေႃႈ။ ၵမ်ၸႂ်ႁဝ်းၶႂ်ႈလႆႈ မီးၵူႈမဵဝ်းၶႃႈ။ မႃးတူၺ်းဢဝ်ၵူၺ်းၼႆၶႃႈၼေႃႈ။ ပေႃးႁၼ်ယဝ်ႉၼႆၵေႃႈ ဢီႈသင်ၵေႃႈၶႂ်ႈသိုဝ်ႉ ဢီႈသင်ၵေႃႈၶႂ်ႈလႆႈၼႃႇ။ ပေႃးဝႃႈဢဝ်မိူဝ်းသွမ်ႈတႄႉတႄႉၵေႃႈ ႁမ်ႉတၢႆၶႃႈၼေႃႈ။ ႁဝ်းတူၼ်ႈမႆႉၼႆႉ ႁႅင်းၵေႃႈဢမ်ႇႁူႉၼေႃႈ၊ ပေႃးယူႇတီႈလၢၼ်ႉၶဝ်ၼႆႉတႄႉ သူတ်ႉသိုၼ်ႇၼႆႉၵေႃႈ သီၶဵဝ်လီၼႃႇ။ ပေႃးဝႃႈဢဝ်မႃးတီႈႁိူၼ်းႁဝ်းၼႆႉတႄႉ ႁႅင်းၵေႃႈဢမ်ႇႁူႉ ႁႅင်ႈႁေၵေႃႈ တၢႆၵမ်းလဵဝ်ၼႆႉ ပဵၼ်ဢီႈသင်ၵေႃႈဢမ်ႇႁူႉ။ ႁဝ်းဢမ်ႇမေႃသွမ်ႈႁႃႉ ႁိုဝ်ဝႃႈႁဝ်းဢမ်ႇလႆႈသႂ်ႇပုၺ်ႁႃႉၵေႃႈဢမ်ႇႁူႉၼႃႇ၊ ႁိုဝ်ဝႃႈႁဝ်းပဵၼ်ၵူၼ်းမိုဝ်းမႂ်ႇႁႃႉၵေႃႈဢမ်ႇႁူႉ၊ သွမ်ႈဢီႈသင်ၵေႃႈ ဢမ်ႇပေႃးၶိုၼ်ႈ ဢမ်ႇပေႃးၶႅမ်ႉၶႃႈၼေႃႈ။ မၢင်ၵေႃႉၼႆႉ မိုဝ်းၵတ်း ဢၼ်ၶဝ်ဝၢင်းဢဝ်ယူႇၼေႃႈ၊ မိုဝ်းမႂ်ႇတင်းမိုဝ်းၵတ်း။ ပေႃးၵူၼ်းမိုဝ်းၵတ်းၼႆႉတႄႉ သွမ်ႈဢီႈသင်ၵေႃႈ ၶၼၢတ်ႇၶႄႈဢဝ်ၸိူင်ႉဝၢၼ်ႇလူင်းၵႂႃႇၵေႃႈ ဢွၵ်ႇမႃးပေႃးၶႅမ်ႉပၼ်ၼႆၼေႃႈ။ ဢၼ်ႁဝ်းမိုဝ်းမႂ်ႇၼႆႉတႄႉ လိုမ်းလႃးဝႃႈလိုမ်းလႃးၵေႃႈ မၼ်းၵေႃႈဢမ်ႇတူဝ်ဢမ်ႇလီပၼ်ၶႃႈၼေႃႈ။ ၸႂ်ၵေႃႈႁမ်ႉၶႂ်ႈပုၵ်ႇတိုၵ်းတိုၵ်း သိုဝ်ႉမႃးပုၵ်ႇၵေႃႈႁမ်ႉတၢႆ ၵေႃႈတွင်ႈၵႂႃႇႁႃသိုၵ်းသႃႇ ၵေႃႈႁႃဝိထီၵႄႈၶႆမၼ်းၼႃႇၼေႃႈ။